မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 17 လိူၼ်ထူၼ်ႈ 11 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈမႃးထွမ်ႇတူၺ်း တေမီးယူႇသွင်တွၼ်ႈၼႆၶႃႈဢေႃႈ။ တေမီးမိူၼ်ၼင်ႇဝႃႈ ႁဝ်းမႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ ၼႂ်းၼိုင်ႈပီၼႆႉ ႁဝ်းၶႃႈတေၸၢင်ႈႁၼ် လိူၼ်ဢၼ်လုၵ်ႈယႂ်ႇလႄႈ ဢၼ်မႃးၸူးၸမ်လူၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ လၢႆပွၵ်ႈၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ တၢင်းၾၢႆႇၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵူတ်ႇထတ်းပိုၼ်ႉတီႈဢၼ်ႁႅင်းၵၢၼ်ယၢၼ်မိူင်းယူႇသဝ်း ႁႅဝ်ၵေႃႈ ဢွၼ်ဢဝ်လုၵ်ႈဢွၼ်ႇၼႆႉ လႄႇႁႃၶၢႆမွၵ်ႇ ၸူးၵူၼ်းဢႅဝ်ႇလႄႇၶဝ်ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶႃႈ လႆႈလူင်းပိုၼ်ႉတီႈသေ ၵူတ်ႇထတ်းပိုၼ်ႉတီႈယူႇသဝ်းႁႅင်းၵၢၼ် ဢၼ်ဢွၼ်ဢဝ်လုၵ်ႈဢွၼ်ႇလႄႇႁႃၶၢႆမွၵ်ႇ ၼႂ်းပိုၼ်ႉတီႈဢႅဝ်ႇလႄႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 11 ပီ 2024 ၶၢဝ်းယၢမ်းၵၢင်ၼႂ် 6 မူင်းပၢႆၶႃႈၼေႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း တီႈၸႄႈတွၼ်ႈၶျူၼ်းပူႇရီႇၼႆၶႃႈၼေႃႈ လႆႈသိုပ်ႇႁူႉမႃးဝႃႈ တီႈႁွင်ႈၶႃႈတီႈၼိုင်ႈၼၼ်ႉၼႆ မီးႁႅင်းၵၢၼ်ယၢၼ်မိူင်းၶႃႈၼေႃႈ ဢဝ်တင်းလုၵ်ႈဢွၼ်ႇလဵၵ်ႉႁႅဝ်ၵေႃႈ လႄႇႁႃၶၢႆမွၵ်ႇမႆႉ ပၼ်ၵူၼ်းဢႅဝ်ႇလႄႇ ၵူၼ်း မိူၼ်ၸိူင်ႉဝႃႈ ၵူၼ်းလႄႇၵူၼ်းဢႅဝ်ႇၶဝ် ႁဵတ်းၸိူင်ႉၼႆၶႃႈ။ ထိုင်တီႈႁဵတ်းႁႂ်ႈၵူၼ်းဢႅဝ်ႇလႄႇၶဝ်ၼႆႉ သမ်ႉပေႃးႁၼ်ထိုင်ဝႃႈ မၼ်းမီးလွင်ႈသုၵ်ႉသုၵ်ႉသၵ်ႉၼႃႇၼႆၼေႃႈ ၵႂႃႇထၢမ်ၶၢႆပၼ်ယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈ။ ပိုၼ်ႉတီႈၸိူဝ်းၼႆႉသမ်ႉၼႆ ပဵၼ်ပိုၼ်ႉတီႈတီႈဢႅဝ်ႇလႄႇ ၸိုဝ်ႈသဵင်ယႂ်ႇလိုဝ်းလင် တီႈၽတ်ႉထယႃးၼႆၶႃႈဢေႃႈ။ ႁဵတ်းၼၼ်ႁႅဝ်လႄႈ ၸဝ်ႈၼႃႈတီႈၶဝ်ၵေႃႈ ပၵ်းတႃပႂ်ႉတူၺ်းၼၼ်ႉၶႃႈၼႃႇၼေႃႈ။ ႁႅင်းၵၢၼ်ၼႆႉၼႆ ၶဝ်ၵေႃႈတေဢွၼ်ဢဝ်တင်းလုၵ်ႈဢွၼ်ႇႁႅဝ်ၵေႃႈ လႄႇႁႃၶၢႆမွၵ်ႇ ယဝ်ႉၵေႃႈ တၢင်းၵိၼ်တၢင်းယမ်ႉ ၵုၼ်ႇၵႃႉတၢင်းၶၢႆ မိူၼ်ၸိူင်ႉဝႃႈ လႄႇႁႃၶၢႆ မိူၼ်ၼင်ႇ သိုဝ်ႉၶႃႈလႄႈ သိုဝ်ႉၶႃႈလႄႈ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ ၽိတ်းပၵ်းပိူင်မၢႆမီႈ ႁဵတ်းၸိူင်ႉၼႆၶႃႈ။ ဢၼ်ပိုၼ်ႉတီႈဢၼ်ၶဝ်ၵႂႃႇၶၢႆၼၼ်ႉသမ်ႉ မၼ်းပဵၼ်တီႈဢႅဝ်ႇလႄႇၸိုဝ်ႈလင်ၼၼ်ႉၼႃႇၼေႃႈ မိူၼ်ၼင်ႇသဵၼ်ႈတၢင်း Walking Street ၼႆၶႃႈ ႁိမ်းႁွမ်းၽတ်ႉထယႃးတႂ်ႈၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ ပၵ်းတႃပႂ်ႉတူၺ်းႁႅဝ်ၵေႃႈ ထိုင်တီႈပေႃးလႆႈႁူႉဝႃႈ ႁႅင်းၵၢၼ်ၸိူဝ်းၼႆႉၶႃႈၼေႃႈ ယူႇသဝ်းဝႆႉတီႈ ႁွင်ႈၶၢတ်ႈဢၽၢတ်ႉမႅၼ်ႉတီႈၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇၼွင်ပလိုဝ်ႇ ၸႄႈဝဵင်းပၢင်လမူင် ၸႄႈတွၼ်ႈၶျူၼ်းပူႇရီႇၼႆၶႃႈ။ ႁဵတ်းၼၼ်ႁႅဝ်ၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇၵူတ်ႇထတ်းတူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းယဝ်ႉၼႆၸိုင် ၵေႃႈလႆႈႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်းယူႇသဝ်းဝႆႉတီႈၼၼ်ႈ 19 ၵေႃႉၶႃႈ။ ပဵၼ်ၵူၼ်းလူင် 10 ၵေႃႉ ပေႃးယဝ်ႉ ၵူၼ်းလူင် 10 ၵေႃႉၼၼ်ႉ တေပဵၼ်ၸၢဝ်းဝႅတ်ႉၼၢမ်းၵဝ်ႈၵေႃႉ လႄႈ လၢဝ်းၼိုင်ႈၵေႃႉ၊ လုၵ်ႈဢွၼ်ႇထႅင်ႈၵဝ်ႈၵေႃႉ လုၵ်ႈဢွၼ်ႇၵဝ်ႈၵေႃႉၼႆႉတႄႉၵေႃႈ ပဵၼ်ၸၢဝ်းဝႅတ်ႉၼၢမ်းတင်းမူတ်းၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းတူဝ်သေလႄႈ သူင်ႇၵႂႃႇတီႈလၢၼ်ႇၵူတ်ႇထတ်းၵူၼ်းၶဝ်ႈမိူင်း တီႈၶျူၼ်းပူႇရီႇ ဝႃႈၸိူင်ႉၼင်ႇၼႆၶႃႈ။ ဝၢႆးလင်သေ လႆႈတွင်ႈလႆႈထၢမ်ယဝ်ႉၼႆၶႃႈၼေႃႈ ၵေႃႈလႆႈႁူႉဝႃႈ ၸိူဝ်းၶဝ်ၼၼ်ႉၼႆႉၵေႃႈ ပဵၼ်ႁႅင်းၵၢၼ်ယၢၼ်မိူင်းၼၼ်ႉၶႃႈၼေႃႈ ပဵၼ်ဝႅတ်ႉၼၢမ်းၼႆၶႃႈ။ ၼႂ်းတူဝ်တၢမ်ႇတၢင်းၽိတ်းတႄႉၵေႃႈ ပဵၼ်ႁႅင်းၵၢၼ်လႆႈႁပ်ႉၶႂၢင်ႉယူႇၼႂ်းမိူင်းထႆး တႄႉဝႃႈ မီးဝတ်းမီးဝႂ်ယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၼႃႈၵၢၼ်ဢၼ်တေႁဵတ်းၼၼ်ႉသမ်ႉ ဢမ်ႇထုၵ်ႇမႅၼ်ႈၸွမ်းၼင်ႇတီႈဢၼ်ဝတ်းဝႂ် တႅမ်ႈဝႆႉၼၼ်ႉလႄႈၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေထွၼ်ဝႂ်ၶႂၢင်ႉၶဝ်ၼၼ်ႉသေ ဝႂ်ၶႂၢင်ႉႁဵတ်းၵၢၼ်ၶဝ်ၼၼ်ႉသေၵေႃႈ သူင်ႇပွၵ်ႈၶိုၼ်းမိူင်းၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈ။ လိူဝ်သေၼၼ်ႉၼႆၵေႃႈ လႆႈတီႉၺွပ်းပႃး လႆႈၵုမ်းတူဝ်ပႃး ၽူႈၸၢႆးၵေႃႉၼိုင်ႈၼႆၶႃႈၼေႃႈ ပဵၼ်ၵူၼ်းလုမ်းလႃးတူၺ်းထိုင် ႁွင်ႈၶၢတ်ႈဢၽၢတ်ႉမႅၼ်ႉတီႈၼၼ်ႈၼႆၶႃႈၼေႃႈ။ ၼႂ်းတူဝ်တၢမ်ႇတၢင်းၽိတ်း ပဵၼ်ၸဝ်ႈပိုၼ်ႉတီႈသေလႄႈ ႁပ်ႉႁႅင်းၵၢၼ်ၶဝ်ႈမႃးလိုဝ်ႈႁေ ဢမ်ႇလႆႈၵႂႃႇတိူင်ႇလႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ဢၼ်ပိူၼ်ႈႁွင်ႉဝႃႈ ၵႂႃႇၸႅင်ႈတီႈၽၵ်ႉဢႃႇသႆႇ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈၼေႃႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ လွင်ႈတီႈဝႃႈ ဢဝ်လုၵ်ႈဢွၼ်ႇ ၵႂႃႇၶၢႆတၢင်းၵိၼ်တၢင်းယမ်ႉ ၶၢႆမွၵ်ႇၶၢႆႁၢင်ႈၸိူဝ်းၼႆႉၵေႃႈ မၼ်းၵေႃႈမီးလွင်ႈၽိတ်းပၵ်းပိူင်မၢႆမီႈၼင်ႇၵဝ်ႇၼႆၼၼ်ႉၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉတေႁၼ်မႅၼ်ႈယူႇၶႃႈၼေႃႈ ပေႃးဝႃႈၵႂႃႇ တီႈပိုၼ်ႉတီႈဢႅဝ်ႇလႄႇႁႃႉၼႆ မၼ်းၵေႃႈတေမီးမိူၼ်ၸိူင်ႉဝႃႈ လုၵ်ႈဢွၼ်ႇမႃးၶၢႆပၼ်မွၵ်ႇ ၶၢႆပၼ်တၢင်းၵိၼ်ဝႃႈသင်ဝႃႈ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၼႆၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈလိူၼ်ၼႆၶႃႈၼႃႇ။ ႁၢင်ႈလီတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ ပေႃးႁဝ်းမႃးတူၺ်းၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ သၽႃႇဝၼႆၵေႃႈ မၼ်းၵေႃႈႁၢင်ႈလီယူႇႁင်းမၼ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၵေႃႈ သၽႃႇဝၼႆၵေႃႈ မၼ်းၵေႃႈမီးလွင်ႈလၢၵ်ႇလၢႆးမႃး ႁၢဝ်ႈႁႅင်းမႃးလႄႈ ၸိူဝ်းၼႆႉၶႃႈၼႃႇ။ မၢင်ၸိူဝ်းၵေႃႈဝႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ၼမ်ႉမိုဝ်းၵူၼ်းႁဝ်းၶႃႈၵူၺ်း ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ ၶိုၼ်းႁဵတ်းႁၢႆႉ သၽႃႇဝ ၶိုၼ်းၼၼ်ႉၼႃႇၼေႃႈ ၼႆ မၢင်ၵေႃႉၵေႃႈ ႁႂ်ႈဝႃႈႁဵတ်းၸိူင်ႉၼႆၶႃႈၼႃႇ။ ႁဝ်းၶႃႈတေယွၼ်းဢွၼ်ပီႈၼွင်ႉၶႃႈမႃးတူၺ်းဢိတ်းၼိုင်ႈၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ႁၢင်ႈလိူၼ်ၶႃႈၼေႃႈ လိူၼ်မူၼ်းၼႂ်းၶမ်ႈၶိုၼ်း လိူၼ် 12 မူၼ်းၶႃႈ ဝၼ်းထီႉ 15 လိူၼ်ထူၼ်ႈထီႉ 11 ပီ 2024 ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈပဵၼ်လိူၼ်မူၼ်းယႂ်ႇ လိူၼ်မူၼ်းလူင်ၵေႃႈဝႃႈလႆႈၼႆၶႃႈၼႃႇ ပဵၼ်သူႇပႃႇမူၼ်းၼႆၶႃႈဢေႃႈ။ ၸွင်ႇႁၢင်ႈလီၶႃႈႁိုဝ်။ ဢၼ်ၼႆႉၼႆႉ ပိူၼ်ႈဢဝ်ၵွင်ႈယႂ်ႇထၢႆႇဝႆႉၶႃႈၼႃႇ။ ႁဝ်းၶႃႈၼႆႉၵေႃႈ လႆႈႁၼ်ႁူဝ်ယႂ်ႇယႂ်ႇၵမ်းလဵဝ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 11 ပီ 2024 ၶႃႈၼေႃႈ ပဵၼ်ဝၼ်းလိူၼ် 12 မူၼ်း ပဵၼ်ၶမ်ႈၶိုၼ်းဢၼ်လိူၼ်မူၼ်း လိူၼ်လုၵ်ႈယႂ်ႇလႄႈ မႃးၸူးၸမ်လုမ်ႈၾႃႉႁဝ်းၶႃႈၼႆႉၼႆၶႃႈဢေႃႈ။ ပိူင်ပၼ်သၢႆႁိူဝ်ႈလႅင်းၼႂ်းမိူင်းၵူၼ်း သမ်ႉပေႃးလႅင်းလူင်ဝႆႉႁဵတ်းၼႆ ၸွင်ႇမႅၼ်ႈၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ၵွၼ်ႇလႄႇပွႆးလိူၼ် 12 ႁႃႉ မိူၼ်ၸိူင်ႉၵၢင်ၶမ်ႈၵၢင်ၶိုၼ်းၵေႃႈ ဢွၵ်ႇၼွၵ်ႈႁိူၼ်းတူၺ်းလိူၼ်တူၺ်းလၢဝ်ၵေႃႈ တေႁူႉလီၶႃႈၼေႃႈဝႃႈ မၼ်းပိူင်ထွင်ႇသၢႆႁိူဝ်ႈလႅင်းလူင်ဝႆႉဢေႃႈ။ ပိူင်ပဵၼ်လိူၼ်လုၵ်ႈယႂ်ႇ လိူၼ်မူၼ်းလူင်ၸိူင်ႉၼႆၼႆႉၼႆ ၼႂ်းပီၼႆႉတႄႉၵေႃႈ ႁဝ်းၶႃႈတေမီးတိုဝ်ႉတၢင်းလႆႈႁၼ် သၢမ်ထိုင်သီႇပွၵ်ႈၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၶဝ်ဝႃႈ ပေႃးဝႃႈႁဝ်းၶႃႈလုတ်ႈၼႂ်းပွၵ်ႈၵမ်းၼႆႉၶႃႈၼေႃႈ လိူၼ်ထူၼ်ႈထီႉ လိူၼ် 12 မူၼ်းယဝ်ႉၶႃႈၼေႃႈ ႁဝ်းၶႃႈတေလႆႈႁၼ်ထႅင်ႈၵမ်းၼိုင်ႈၵေႃႈ ၼႂ်းပီၼႃႈပုၼ်ႉယဝ်ႉၼႆၶႃႈၼေႃႈ ၼႂ်းပီ 2025 ပုၼ်ႉထႅင်ႈၵွၼ်ႇ ၸင်ႇတေၸၢင်ႈမီးတိုဝ်ႉတၢင်းသေၵေႃႈ လႆႈႁၼ်လိူၼ်လူင်လုၵ်ႈယႂ်ႇလုၵ်ႈလူင်ၸိူင်ႉၼင်ႇၼႆထႅင်ႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ပီႈၼွင်ႉၶႃႈ ၸွင်ႇလႆႈၸႂ်တူၺ်းလိူၼ်ၶႃႈႁႃႉၼႆၶႃႈၼေႃႈ။ လိူၼ်ဝႃႈၵၢင်ဝၼ်းဝႃႈၸိူင်ႉၼႆၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ တၢင်းၾၢႆႇၼွၵ်ႈဝၢၼ်ႈၼွၵ်ႈမိူင်းၶဝ်လႄႈၸိူင်ႉၼႆၼႆၶႃႈၼေႃႈ ပိူၼ်ႈၵေႃႈသူၼ်ၸႂ်လႄႈ ပၵ်းၸႂ်မႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်လဵပ်ႈႁဵၼ်း ဢႃႇၵႃႇသ ၵၢင်ႁၢဝ်လႄႈၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ယင်းတေႁၼ်ပႃးၶႅပ်းႁၢင်ႈဢၼ်ၼိုင်ႈ တီႈပိူၼ်ႈမီးလွင်ႈသူင်ႇၶိူင်ႈၵူတ်ႇထတ်းဢႃႇၵႃႇသၵၢင်ႁၢဝ်လႄႈၸိူင်ႉၼႆၶႃႈၼေႃႈ ၶိုၼ်ႈၵႂႃႇၼိူဝ်လိူၼ် ပိူဝ်ႈတႃႇတေၵူတ်ႇထတ်းဝႃႈ ၸွင်ႇမၼုသ်ႉသၵူၼ်းႁဝ်းၶႃႈၼႆႉ ၸၢင်ႈယူႇၸၢင်ႈသဝ်းလႆႈ လႄႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼင်ႇၵၢၼ်ၸႂ်မုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ႁႂ်ႈလႆႈတဵမ်ထူၼ်ႈၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။